သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2022 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုၵ်ႉတွၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈ ဝဵင်းလွၵ်ႉၸွၵ်ႇ ဢိတ်းၼိုင်ႈၶႃႈ။ ၵူၼ်းလွၵ်ႉၸွၵ်ႇၵေႃႉၼိုင်ႈ ၵႂႃႇတီႇၽဵဝ်ႈႁႆႈ မၢၵ်ႇတႅၵ်ႇတိူဝ်ႉသႂ်ႇ မၢတ်ႇၸဵပ်းႁၢဝ်ႈႁႅင်း။ ၽူႈၸၢႆးဢႃႇယု 45 ပီၵေႃႉၼိုင်ႈ ၵႂႃႇတီႇၽဵဝ်ႈၽဝ်ႁႆႈမၼ်းၸၢႆး မၢၵ်ႇတႅၵ်ႇတိူဝ်ႉသႂ်ႇ မၢတ်ႇၸဵပ်းလႄႈ တႅပ်းမိုဝ်းၽၢႆႇသၢႆႉ။ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2022 ယၢမ်းၵၢင်ဝၼ်း မွၵ်ႈ 11 မူင်း ဢူးဝိၼ်းသေႃႇ ဢႃႇယုလႄႈ 45 ပီ ၵႂႃႇတီႇၽဵဝ်ႈၸုတ်ႇၽဝ်ႁႆႈမၼ်း တီႈႁိမ်းဝၢၼ်ႈႁူဝ်ပၢင်ႇ ၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း မၢၵ်ႇတႅၵ်ႇတိူဝ်ႉသႂ်ႇၸွမ်းတူဝ်ၶိင်း မိုဝ်းၶႅၼ်လႄႈ ၼႃႈတႃၸိူဝ်းၼႆႉ။ ၵေႃႉပဵၼ်မေး ၼၢင်းဢူးဝိၼ်းသေႃႇ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မိူဝ်ႈမၼ်းတိုၵ်ႉၸုတ်ႇၽဝ်ယူႇၼၼ်ႉ မၢၵ်ႇတႅၵ်ႇသႂ်ႇမၼ်းၼႆၶႃႈ။ မိုဝ်းမၼ်းၽၢႆႇသၢႆႉ တႄႇတီႈၶေႃႈမိုဝ်းၼႆႉၵႂႃႇ ယွၵ်းယွႆႇပႅတ်ႈမူတ်း လႆႈတႅပ်းပႅတ်ႈၶႃႈဢေႃႈ။ တီႈမိုဝ်းၽၢႆႇၶႂႃၵေႃႈၺႃး ၵူၺ်းၵႃႈဢမ်ႇထိုင်တီႈလႆႈတႅပ်း။ ၸွမ်းၼႃႈလႄႈတူဝ်ၶိင်းၸိူဝ်းၼႆႉၵေႃႈ ၺႃးၸၢၵ်ႇမၢၵ်ႇ မၢတ်ႇၸဵပ်းႁၢဝ်ႈႁႅင်းဝႆႉဢေႃႈ ဝႃႈၼႆၶႃႈ။ ႁႆႈဢူးဝိၼ်းသေႃႇၼႆႉ ယၢၼ်ၵႆတင်းဝၢၼ်ႈႁူဝ်ပၢင်ႇ ပေႃးဝႃႈႁေႃႈလူတ်ႉၶိူင်ႈၵႂႃႇ ပေႃးၼႆၸိုင် တေႁိုင်မွၵ်ႈ ၸူဝ်ႈမူင်းပၢႆ ၸူဝ်ႈမူင်းၶိုင်ႈၸိူဝ်းၼႆႉ။ ယၢမ်းလဵဝ် ၸုမ်းၸွႆႈထႅမ်ပရႁိတ ဢဝ်တူဝ်မၼ်းၸၢႆး သူင်ႇယူတ်းယႃဝႆႉတီႈ ႁူင်းယႃလူင်ၸဝ်ႈၸၢမ်ထုၼ်း ဝဵင်းလူင်တူၼ်ႈတီးၼႆယဝ်ႉ။ မႄႈၼၢင်းဢူးဝိၼ်းသေႃႇ သိုပ်ႇလၢတ်ႈၼႄထႅင်ႈဝႃႈ တီႈႁိမ်းဝၢၼ်ႈႁူဝ်ပၢင်ႇၼႆႉ ဢမ်ႇမီးပၢင်တိုၵ်းၶႃႈ။ မိူဝ်ႈပူၼ်ႉမႃး လႆႈငိၼ်းပၢင်တိုၵ်းၼႆႉ မၼ်းပဵၼ်တၢင်းၸွၵ်ႉၵူဝ်ႇၸိူဝ်းပုၼ်ႉၵူၺ်းၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈဝဵင်းလွၵ်ႉၸွၵ်ႇသေလႄႈ ၵမ်းၼႆႉႁဝ်းၶႃႈၵေႃႈ မႃးထွမ်ႇတူၺ်းထႅင်ႈ ၼႆႉၵေႃႈယင်းတိုၵ်ႉယူႇဝႆႉတီႈလွၵ်ႉၸွၵ်ႇၼႆၶႃႈၼေႃႈ လွင်ႈတၢင်းယၢပ်ႇၽိုတ်ႇ ၵူၼ်းပၢႆႈၽေးၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း တီႈဝဵင်းလွၵ်ႉၸွၵ်ႇ 30 ပၢႆ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ ၵူၼ်းပၢႆႈၽေးသိုၵ်း ဝဵင်းၵျွၵ်ႉမႄး ဢၼ်ပၢႆႈမႃးသွၼ်ႈဝႆႉ တီႈဝတ်ႉမၢၵ်ႇမိုဝ်း ဝၢၼ်ႈၵဵင်းၶမ်း ဢိူင်ႇၵဵင်းၶမ်း ၸႄႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်း ႁူဝ်ၵူၼ်း 30 ပၢႆ လင်ႁိူၼ်းၵဝ်ႈလင်ၼၼ်ႉ ယၢမ်းလဵဝ် ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်လႄႈ တႃႇၵေႃႇသၢင်ႈႁိူၼ်းယေးတီႈယူႇ ဢွင်ႈတီႈတႃႇၽုၵ်ႇသွမ်ႈႁႃၵိၼ်လဵင်ႉတွင်ႉၸိူဝ်းၼႆႉ။ ၸၢႆးဢွင်ႇမိၼ်ႉဢူး ၵူၼ်းၼုမ်ႇပႃႇတီႇႁူဝ်သိူဝ် ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းပၢႆႈၽေးသိုၵ်း ဢၼ်မီးဝႆႉတီႈဝတ်ႉမၢၵ်ႇမိုဝ်းၼၼ်ႉ ယၢမ်းၽွင်းတေႃႈလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်တင်းၼမ် ယွၼ်ႉပိူဝ်ႈဝႃႈ ဢွင်ႈတီႈၼၼ်ႉ ၵႆပဵၼ် ၵႆဝဵင်းႁႅင်းၼႃႇၶႃႈၼေႃႈ ၵႆမွၵ်ႈ 18 လၵ်းၸိူဝ်းၼႆႉ သဵၼ်ႈတၢင်းၵေႃႈၵႂႃႇယၢပ်ႇ လွင်ႈၵႂႃႇမႃး ဢမ်ႇပေႃးမီးလွင်ႈႁူမ်ႇလူမ်ႈလႄႈ ဢမ်ႇပေႃးမီးၽႂ်ႁတ်းၵႂႃႇၸွႆႈထႅမ်ထိုင်တီႈ။ ၵွပ်ႈပိူဝ်ႈၼႆ ၵူၼ်းပၢႆႈၽေး ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ၵၼ်ႁႅင်း ၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်မီးဝႆႉတီႈဝတ်ႉမၢၵ်ႇမိုဝ်းၼၼ်ႉ ၵမ်ႈၼမ်ပဵၼ်လုၵ်ႈဢွၼ်ႇ ၼၢင်းယိင်းလႄႈ ၵူၼ်းထဝ်ႈၸိူဝ်းၼႆႉ။ ၼႂ်းၵူၼ်း 500 ပၢႆၼၼ်ႉ မီးၵူၼ်း 30 တႃႇလင်ႁိူၼ်းၵဝ်ႈလင် ဢမ်ႇသိုပ်ႇပၢႆႈၵႂႃႇၸွမ်း တေႃႇပေႃးထိုင်ဝဵင်းလူင်တူၼ်ႈတီးသေ သိုပ်ႇယူႇဝႆႉတီႈ ဢိူင်ႇၵဵင်းၶမ်း တေႃႇထိုင်ယၢမ်းၽွင်းတေႃႈလဵဝ်။ ၸၢႆးဢွင်ႇမိၼ်ႉဢူး သိုပ်ႇလၢတ်ႈထႅင်ႈဝႃႈ ၵူၼ်းပၢႆႈၽေးဝႃႈ ၶဝ်ၶၢၼ်ႉသိုပ်ႇပၢႆႈထႅင်ႈယဝ်ႉလႄႈ ၶိုၼ်းယူႇဝႆႉတီႈဝတ်ႉၵဵင်းၶမ်းၼႆၶႃႈဢေႃႈ။ တွၼ်ႈတႃႇၶဝ်တေၵႂႃႇတႅပ်းမႆႉမႃးႁဵတ်းသုမ်ႉႁဵတ်းသွင်း ႁဵတ်းႁိူၼ်းႁဵတ်းယေးၵေႃႈ ဢမ်ႇပႆႇငၢႆႈ ပၢင်တိုၵ်းဢမ်ႇပႆႇၶႂ်ႈယဵၼ်လီ။ ၵမ်ႈၼမ်ၼႆ သမ်ႉပဵၼ်ၼၢင်းယိင်း လုၵ်ႈဢွၼ်ႇလႄႈ ၵူၼ်းထဝ်ႈၸိူဝ်းၼႆႉဢေႃႈ။ ၵူၼ်းၼုမ်ႇၽူႈၸၢႆး ဢမ်ႇပေႃးမီးၶႃႈ။ ၵူၼ်းၼုမ်ႇၽူႈၸၢႆးၼႆႉ ဢမ်ႇပေႃးမီးၼႆဝႃႈၼႃႇ။ ၼမ်ႉၵိၼ်ၼမ်ႉၸႂ်ႉၵေႃႈ ယၢပ်ႇၽိုတ်ႇဢေႃႈ။ တႃႇတေသိုပ်ႇယူႇၵႂႃႇမိူဝ်းၼႃႈသမ်ႉ လူဝ်ႇႁဵတ်းလွင်ႈၽုၵ်ႇသွမ်ႈႁႃၵိၼ်။ လွင်ႈၼႆႉၵေႃႈ လူဝ်ႇတၢင်းၸွႆႈထႅမ် ၶိူင်ႈမႆႉၶိူင်ႈမိုဝ်းၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၸုမ်းၵူၼ်းၼုမ်ႇ ၸုမ်းၸွႆႈထႅမ် တိုၵ်းသူၼ်းထိုင် ၽူႈမီးၼမ်ႉၸႂ်ၸေႇတၼႃႇ တီႈၸမ်တီႈၵႆၶႃႈၼေႃႈ ႁႂ်ႈႁူမ်ႈမိုဝ်း ၸွႆႈထႅမ်ၵူၼ်းပၢႆႈၽေးသိုၵ်း တၢင်းလွၵ်ႉၸွၵ်ႇၵဵင်းၶမ်းၼႆႉၽွင်ႈ ၼင်ႇႁိုဝ်ၸိူဝ်းၶဝ်ပေႃးတေလႆႈမီးတၢင်းၵိၼ်ယႅမ်ႉလႄႈ ယူႇသဝ်းၵႂႃႇလႄႈ ၶၢဝ်းယၢမ်းၼၼ်ႉ ဝႃႈႁဵတ်းၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇၵူၼ်းပၢႆႈၽေးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တီႈလႂ်သေဢမ်ႇဝႃႈၶႃႈၼေႃႈ ၵူၼ်းပၢႆႈၽေးၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇ လူဝ်ႇတၢင်းၸွႆႈထႅမ်တင်းၼမ်တင်းလၢႆၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၶႂ်ႈၸွႆႈထႅမ်လႄႈ ၸိူဝ်းၼႆႉၶႃႈၼႃႇ ၵေႃႈၵပ်းမႃးလႆႈတီႈတၢင်း ဢၼ်မႅတ်ႉသဵတ်ႉၶႃႈၼေႃႈ တီႈသူင်ႇၶေႃႈၵႂၢမ်းတီႈသျၢၼ်းယူႇၵေႃႈလႆႈ ၵပ်းမႃးၶႃႈ သမ်ႉႁွမ်တေၶတ်းၸႂ်ထၢမ် ႁေၵေႃႈ တေဢဝ်တီႈၵပ်းသိုပ်ႇသူင်ႇပၼ်ၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ တီႈၼႂ်းၶၢဝ်ႇဢၼ်ဢွၵ်ႇမႃးၼၼ်ႉ ဢမ်ႇသႂ်ႇဝႆႉတီႈၵပ်းသိုပ်ႇၵမ်းသိုဝ်ႈ ၼင်ႇႁိုဝ်ၽူႈမီးၼမ်ႉၸႂ်ၸေႇတၼႃႇၶဝ် တေၸၢင်ႈလႆႈၵပ်းသိုပ်ႇ ႁေၵေႃႈ ၸွႆႈထႅမ်လႆႈၵမ်းသိုဝ်ႈလႃႇ ႁဵတ်းၼႆ။ ဢၼ်ၼႆႉၵေႃႈပဵၼ်ၵႂၢမ်းထၢမ် လၢႆလၢႆၵေႃႉထၢမ်ဝႆႉ ႁဵတ်းၼႆၶႃႈၼႃႇ။ လွင်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈဝူၼ်ႉယူႇမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၼႂ်းပၢင်ၵုမ်ၶႃႈၼေႃႈ ပေႃးမီးတိုဝ်ႉတၢင်းၼႆ ၶႃႈႁဝ်းတေထၢမ်ပၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢမ်ႇသႂ်ႇမၢႆၾူၼ်းတီႈၵပ်းသိုပ်ႇၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ပေႃးၽႂ်ၶႂ်ႈၸွႆႈၼႆၵေႃႈ တေလႆႈၸၢင်ႈၵပ်းသိုပ်ႇၵမ်းလဵဝ် ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ႁူင်းႁဵၼ်းပရႁိတလွႆလွမ်ႉ ဝဵင်းတၢင်ႉယၢၼ်း လူဝ်ႇတၢင်းၸွႆႈထႅမ် တႃႇယူႇတႃႇၵိၼ် တႃႇႁဵၼ်းလိၵ်ႈ ၸိူဝ်းၼႆႉၼႆဢေႃႈ။ ႁူင်းႁဵၼ်းပရႁိတလွႆလွမ်ႉ ဝဵင်းတၢင်ႉယၢၼ်း ဢၼ်မီးလုၵ်ႈဢွၼ်ႇႁဵၼ်းလိၵ်ႈဝႆႉ 90 ပၢႆၼၼ်ႉ ယၢမ်းၽွင်းတေႃႈလဵဝ် ထူပ်းတၢင်းယၢပ်ႇၽိုတ်ႇ တႃႇလဵင်ႉလူၵၼ်လႄႈ ယူႇတီႈ မိူၼ်ၸိူင်ႉၼင်ႇ တီႈယူႇတၼ်းသဝ်း ဢွင်ႈႁဵၼ်း ၸိူဝ်းၼႆႉၼႆႉ ဢမ်ႇပႆႇၵုမ်ႇထူၼ်ႈ ယွၼ်းမွၵ်ႇထိုင် ပီႈၼွင်ႉတီႈၸမ်တီႈၵႆ ၶဝ်ႈႁူမ်ႈၵမ်ႉၸွႆႈၼႆၶႃႈဢေႃႈ။ ႁူင်းႁဵၼ်းပရႁိတလွႆလွမ်ႉၼႆႉ မီးၾၢႆႇၸၢၼ်းဝဵင်းတၢင်ႉယၢၼ်း ယၢၼ်ဝဵင်းမွၵ်ႈ 1 လၵ်း မီးလုၵ်ႈဢွၼ်ႇႁဵၼ်း 90 ပၢႆ မေႃသွၼ်မွၵ်ႈ 10 ၵေႃႉ ပၼ်ႇပုတ်ႈၵၼ်သေ ပူင်သွၼ်ပၼ်ယူႇ မီးၶၢဝ်းတၢင်း 4 ပီပၢႆယဝ်ႉ။ ယၢမ်းၽွင်းတေႃႈလဵဝ် ထူပ်းတၢင်းယၢပ်ႇၽိုတ်ႇ လွင်ႈၵိၼ်ယႅမ်ႉ တႃႇတေလဵင်ႉလူလုၵ်ႈဢွၼ်ႇၵူႈဝၼ်း ဢွင်ႈတီႈၼွၼ်း ႁွင်ႈၽၢႆႈ ႁွင်ႈႁဵၼ်းလႄႈ ငိုၼ်းလိူၼ်မေႃသွၼ် ၸိူဝ်းၼႆႉ ဢမ်ႇၵုမ်ႇထူၼ်ႈၼႆဢေႃႈ။ ၽူႈပွင်ၵၢၼ်ႁူင်းႁဵၼ်းပရႁိတလွႆလွမ်ႉ ဝဵင်းတၢင်ႉယၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ လွင်ႈတၢင်းယၢပ်ႇၽိုတ်ႇၼႆႉ မီးတင်းၼမ်တင်းလၢႆယဝ်ႉၶႃႈ။ ငိုၼ်းလိူၼ်တႃႇတေၵမ်ႉၸွႆႈမေႃသွၼ်ၵေႃႈ ဢမ်ႇၵုမ်ႇထူၼ်ႈယဝ်ႉ။ လွင်ႈၵိၼ်ယႅမ်ႉလုၵ်ႈဢွၼ်ႇ 90 ပၢႆၵေႃႈ ထူပ်းတၢင်းယၢပ်ႇၽိုတ်ႇမႃး ႁၢဝ်ႈႁၢဝ်ႈႁႅင်းႁႅင်း။ ႁွင်ႈႁဵၼ်း ႁွင်ႈဢၢပ်ႇၼမ်ႉ ထၢင်ၽၢႆႈ တီႈၼွၼ်း ၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈၶႃႈ။ ၵပ်ႉၵိၼ်းၸႂ်ႁႅင်းၼႃႇဢေႃႈ။ လူဝ်ႇတၢင်းၸွႆႈထႅမ် တင်းၼမ်တင်းလၢႆ ဝႃႈၼႆၶႃႈ။ ယၢမ်းၽွင်းတေႃႈလဵဝ် သဵၼ်ႈတၢင်းတႃႇတေၶိုၼ်ႈၸူးႁူင်းႁဵၼ်းၼၼ်ႉ တိုၵ်ႉသိူဝ်ႇယၢင်ဝႆႉယူႇ ဢမ်ႇပႆႇယဝ်ႉ။ တၢင်းၵႂၢင်ႈသဵၼ်ႈတၢင်း တေမီးမွၵ်ႈ 18 ထတ်း၊ တၢင်းယၢဝ်းသမ်ႉ 1000 ထတ်း ၼႆႉၵေႃႈ လူဝ်ႇတၢင်းၸွႆႈထႅမ်ႁၢဝ်ႈႁႅင်း။ ငိုၼ်းတႃႇတေသိုဝ်ႉမၢၵ်ႇႁိၼ်မၢၵ်ႇသၢႆး တႃႇတေပၼ်ၵႃႈႁႅင်းၵူၼ်းႁဵတ်းၵၢၼ် ၸိူဝ်းၼႆႉၵေႃႈ တိုၵ်ႉမီးလွင်ႈတၢင်းယၢပ်ႇၽိုတ်ႇထႅင်ႈတင်းၼမ်ၼႆဢေႃႈ။ ႁူင်းႁဵၼ်းပရႁိတလွႆလွမ်ႉၼႆႉ ပိုတ်ႇမႃးတႃႇပၼ်တိုဝ်ႉတၢင်းလုၵ်ႈဢွၼ်ႇ ၸိူဝ်းဢၼ်ႁၢမ်းသုၼ်ႇလႆႈႁဵၼ်းလိၵ်ႈလၢႆး သွၼ်ပၼ်ပိင်ႇၺႃႇ လဵင်ႉလူ ပၼ်တီႈယူႇတၼ်းသဝ်း တီႈၼွၼ်း ၸိူဝ်းၼႆႉပႃး။ သိုပ်ႇလၢတ်ႈထႅင်ႈဝႃႈ ၵၢၼ်ၸိူဝ်းၼႆႉ ပဵၼ်တႃႇၵၢၼ်ၵူၼ်းတင်းၼမ်လႄႈ ႁဝ်းၶႃႈ တေလႆႈဝႃႈ ယူႇတီႈၸုမ်းပွင်ၵၢၼ်ႁူင်းႁဵၼ်းၶႃႈၼေႃႈ ယွၼ်းမႅတ်ႉတႃႇထိုင် ၵူၼ်းမိူင်းတၢင်ႉယၢၼ်းသေဢမ်ႇၵႃး ပီႈၼွင်ႉတီႈၸမ်တီႈၵႆ တၢင်ႇဝဵင်း ၶႅၼ်းတေႃႈ မႅတ်ႉတႃႇဢဵတ်းလူထိုင် လုၵ်ႈဢွၼ်ႇႁဵၼ်းသေလႄႈ ႁူမ်ႈၵမ်ႉၸွႆႈထႅမ် ၵႃႈၼင်ႇပွင်ပဵၼ်လႆႈ ၼမ်လႆႈဢေႇသေၵမ်းၼႆၶႃႈ။ ဢဝ်ယွၼ်းမွၵ်ႇထိုင် ၵူႈၸဝ်ႈၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဝႃႈၼႆၶႃႈ။ ႁူင်းႁဵၼ်းပရႁိတလွႆလွမ်ႉ တႃႇၽၢႆးပိင်ႇၺႃႇၼႆႉ ယူႇတီႈၸဝ်ႈသင်ႇၶႃႇ ၸုမ်းဝူင်းမႅတ်ႉတႃႇ ပႃႇတီႇႁူဝ်သိူဝ်လႄႈ ၵူၼ်းမိူင်းပိုၼ်ႉတီႈတၢင်ႉယၢၼ်း ႁူမ်ႈၵၼ်သေ ပိုတ်ႇပၼ်လႄႈ ပူၵ်းပွင်မႃးလႆႈၶၢဝ်းတၢင်း 4 ပီယဝ်ႉ။ ၶၢဝ်းတၢင်းၶူဝ်ႇဝိတ်ႉၽႄႈလၢမ်းမႃးၼႆႉ ယွၼ်ႉပိူဝ်ႈဝႃႈ ၵၢၼ်ပၢႆးမၢၵ်ႈမီး ယုပ်ႈယွမ်းၵူႈပႃႈၵူႈၽၢႆႇၵူႈတၢင်းလႄႈ တုမ်ႉတိူဝ်ႉထိုင်ပႃး လုၵ်ႈဢွၼ်ႇတီႈႁူင်းႁဵၼ်းပရႁိတၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇၼႆၶႃႈၼေႃႈ ၵၢၼ်ပူၵ်းပွင်ပၢႆးပိင်ႇၺႃႇၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ တွၼ်ႈတႃႇၼေႃႇတႅၼ်းၶိူဝ်းၼႆၶႃႈၼႃႇ။ ဝၢၼ်ႈမိူင်းလႂ်သေဢမ်ႇဝႃႈ ပေႃးဝႃႈမီးၵူၼ်းႁူႉပိင်ႇၺႃႇ ၵူၼ်းမီးပိင်ႇၺႃႇၼမ် ဝၢၼ်ႈမိူင်းၼၼ်ႉၵေႃႈ ၵတ်းယဵၼ် ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၽႂ်လႂ်သေဢမ်ႇဝႃႈၶႃႈၼေႃႈ ၽူႈမီးၼမ်ႉၸႂ်ႁဝ်းၶႃႈ ပေႃးဝႃႈၶႂ်ႈၸွႆႈထႅမ်ၼႆ ဢၼ်ၼႆႉၵေႃႈတေလႆႈဝႃႈပဵၼ် ၵုသူဝ်ႇဢၼ်ယႂ်ႇဢၼ်လူင်ၼႆၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တၢင်ႇဝၢၼ်ႈတၢင်ႇမိူင်းၼႆႉ ႁဝ်းၶႃႈႁၼ်ၶႃႈၼေႃႈ ၵူၼ်းသထေးၶဝ် ၵူၼ်းမီးငိုၼ်းၶဝ် ၵူၼ်းမီးၸိုဝ်ႈသဵင်ယႂ်ႇ ၼၢင်းၸိူင်းၶဝ်ၸိူဝ်းၼႆႉၼႆၶႃႈ ၵူၼ်းႁၢင်ႈလီႁၢင်ႈလေႃးၶဝ်ၸိူဝ်းၼႆႉၼႆ ၵႂႃႇၸွႆႈၵႂႃႇထႅမ် ၵႂႃႇပဵၼ်ၸဝ်ႈတႃႇၼလႄႈၸိူဝ်းၼႆႉ တင်းၼမ်တင်းလၢႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းတႆးႁဝ်းၶႃႈၵေႃႈ မီးပိုၼ်ႉတီႈၶႃႈၼေႃႈ ႁူင်းႁဵၼ်းဝႃႈသင်ဝႃႈ ဢၼ်လူဝ်ႇတၢင်းၸွႆႈထႅမ် တင်းၼမ်တင်းလၢႆၼႆၶႃႈဢေႃႈ။ ၵွပ်ႈၼၼ်လႄႈ သင်ဝႃႈၶႂ်ႈၸွႆႈထႅမ်ၼႆ ဢၼ်ၼႆႉၼႆႉ မီးတီႈၵပ်းသိုပ်ႇၶႃႈ။ မိူဝ်ႈၵႆႈၵေႃႈ လႆႈတွင်ႈထၢမ်တီႈၽူႈသိုဝ်ႇၶၢဝ်ႇႁဝ်းၶႃႈၼေႃႈ ဢၼ်လမ်းၶၢဝ်ႇၼႂ်းၵမ်းသိုဝ်ႈႁႂ်ႈၼႆၶႃႈၼႃႇ။ ၵပ်းသိုပ်ႇလႆႈတီႈၸဝ်ႈၶူးပိင်ႇၺႃႇသႃႇမိၶႃႈၼေႃႈ ၽူႈၵွၼ်းႁူင်းႁဵၼ်း မၢႆၾူၼ်း 09402603580 ၼႆဢေႃႈ။ 09402603580 ၼႆၶႃႈ။ မၢႆၾူၼ်းထႅင်ႈဢၼ်ၼိုင်ႈၼႆႉပဵၼ် ၸၢႆးသၢင်ႇၸၢမ်ႇ ၼႆၶႃႈၼေႃႈ ၸုမ်းပွင်ၵၢၼ်ႁူင်းႁဵၼ်း 09403736359 ၼႆဢေႃႈ။ ၼႆၵေႃႈ ၵပ်းသိုပ်ႇလႆႈယူႇၼႆၶႃႈ။ သင်ဝႃႈၶႂ်ႈပဵၼ်ၸဝ်ႈတႃႇၼ ၶႂ်ႈၸွႆႈၶႂ်ႈထႅမ် ၶႂ်ႈပူၵ်းပွင်ၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၶၢဝ်ႇတင်းသၢမ်ႁူဝ်ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ပိုၼ်ၽၢဝ်ႇဝႆႉၼႆဢေႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးတူၺ်းၶၼ်လႅၵ်ႈငိုၼ်းဢိတ်းၶႃႈၼေႃႈ။ ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၼႆႉ မီးၵႃႈႁိုဝ်ၼႆၼေႃႈ။ ပေႃးဝႃႈ 100,000 ပျႃး 100,000 ပျႃးၼႆႉ တေလႅၵ်ႈလႆႈငိုၼ်းထႆး 1,883 ၶႃႈ 1,883။ ပေႃးဝႃႈပဵၼ်ငိုၼ်းၶႄႇၶႃႈလူး ငိုၼ်းၶႄႇ 100,000 ပျႃးၼႆႉ တေလႅၵ်ႈလႆႈယူႇ 357 ယွၼ်ႇၶႃႈ 357 ယွၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ၼႆႉပဵၼ်ၶၼ်လႅၵ်ႈငိုၼ်းၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်းၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပေႃးဝႃႈပဵၼ်ၶမ်းတႅင်ၼေႃႈ ၶမ်းတႅင် ၶမ်းထႆးၼႆႉ ပေႃးႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ 31,050 ဝၢတ်ႇ၊ ပေႃးပဵၼ်ၶမ်းႁၢင်ႈၶိူင်ႈသမ်ႉ 31,550 ၼႆဢေႃႈ။ ၼႆႉပဵၼ်ၶၼ်ၶမ်းတီႈမိူင်းထႆး။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်းတီႈမိူင်းတႆး မိူင်းႁူမ်ႈတုမ် ဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ 1 ၵျၢပ်ႈၵႃႈႁိုဝ်၊ မိူဝ်ႈဝႃးၼႆႉတႄႉ 2 လၢၼ်ႉပၢႆ 2 လၢၼ်ႉပၢႆ။ ၼႂ်းဝၼ်းမိူဝ်ႈၼႆႉ ၶိုၼ်ႈႁႃႉလူင်းၼႆၼေႃႈ မႃးၶျွင်းတူၺ်းဢိတ်းၼိုင်ႈၼႆၶႃႈၼႃႇ။ ၶၼ်ၶမ်းတီႈၼႂ်းမိူင်းႁဝ်းတႄႉၵေႃႈ ဢပ်ႉတဵတ်ႉလိုၼ်းသုတ်းၼႆႉ တိုၵ်ႉပဵၼ်မိူဝ်ႈဝႃးယူႇၼႆၶႃႈၼေႃႈ။ မိူဝ်ႈၼႆႉ ဢမ်ႇပႆႇႁၼ်ၶိုၼ်ႈမႃးၶႃႈ။ ၶၼ်ၶမ်းမိူဝ်ႈဝႃးၼႆႉ ပေႃးဝႃႈပဵၼ်ၶမ်းတႅင်ၶႃႈၼေႃႈ တီႈဝဵင်းလူင်တူၼ်ႈတီးၵေႃႈ 2,048,000၊ ၶမ်းႁၢင်ႈၶိူင်ႈ 1,927,500 ၶႃႈ။ ၶၼ်ၶမ်းတီႈလႃႈသဵဝ်ႈ 2,048,000 ၶႃႈၼေႃႈ၊ ၶမ်းႁၢင်ႈၶိူင်ႈသမ်ႉပဵၼ် 1,927,500 ၼႆၶႃႈဢေႃႈ။ ဢေႃႈၶႃႈ တီႈဝဵင်းလိူဝ်ႇ 2,048,000၊ ပေႃးၶမ်းႁၢင်ႈၶိူင်ႈသမ်ႉ 1,927,500၊ တီႈယၢၼ်ႇၵုင်ႇ တႃႈၵုင်ႈၶႃႈ 2,049,000၊ ပေႃးပဵၼ်ၶမ်းႁၢင်ႈၶိူင်ႈသမ်ႉ 1,928,500 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်းတီႈသႅင်ႇၶမ်း ဢၼ်မီးၸိုဝ်ႈဝႃႈ သွႆႇထႅတ်ႉ ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ၶၼ်ၶမ်းတၢင်ႇသႅင်ႇတၢင်ႇႁၢၼ်ႉၵေႃႈ တေဢမ်ႇပေႃးပၢႆႈပိူင်ႈၵၼ်ၶႃႈၼေႃႈ ၶႃႈဝူၼ်ႉတႄႉၼႃႇ။ ဢေႃႈ ၶၼ်ၶမ်းၶၢဝ်းၶၢဝ်းတႄႉၵေႃႈ မီးၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉတႄႉတႄႉယဝ်ႉၼႆ မၼ်းၵေႃႈတေဢမ်ႇၸႂ်ႈၶၼ်ၶမ်းတီႈႁဝ်းၶႃႈမႃးတူၺ်းၼႆၶႃႈၼႃႇ၊ မၼ်းၵေႃႈတေမီးပိူင်ဢိတ်းဢွတ်း မၼ်းယူႇတီႈလၢႆးၶမ်းထႅင်ႈၶႃႈ။ လၢႆးမၼ်း မၼ်းပဵၼ်လၢႆးၸိူင်ႉႁိုဝ်၊ ပေႃးလၢႆးမၼ်းႁၢင်ႈလီ လၢႆးမၼ်းလႅပ်ႈႁဵတ်းယၢပ်ႇၼႆ ၵႃႈမၼ်းၵေႃႈတေၵႃႈလိူဝ်ဢိတ်းၼိုင်ႈ၊ ပေႃးပဵၼ်လၢႆးယူဝ်းယူဝ်းၵေႃႈ တေပေႃးလိူဝ်ဢိတ်းၼိုင်ႈၼႆ မၼ်းတေပဵၼ်ႁဵတ်းၼႆၶႃႈၼေႃႈ ၶၼ်ၶမ်းၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ ထူပ်းၵၼ်ထႅင်ႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ တဵၵ်းထုၵ်ႇဢူၵ်းထုၵ်ႇၸႂ်ဝႆႉတီႈ သျႄးၼိဝ်းၽဵတ်ႉၶျ်ႁဝ်းၶႃႈသေၵမ်း။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။